မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၽူႈမႃးပၼ်ႁႅင်းၸွႆႈဝီႇတီႇဢူဝ်ႇၶႃႈႁဝ်း တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေသိုပ်ႇၵႂႃႇလဵပ်ႈႁဵၼ်း လိၵ်ႈထႆးႁဝ်းၶႃႈထႅင်ႈၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈၵေႃႈ လႆႈလဵပ်ႈႁဵၼ်းၵၼ်မႃးၼမ်ယဝ်ႉၼႆႉၶႃႈၼေႃႈ။ ၵေႃႈတေလႆႈၵၼ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇ တူဝ်မႄႈလိၵ်ႈထႆး သရႃႇဢူဝ်း ၼႆႉၶႃႈၼေႃႈ၊ ပဵၼ်ၼႂ်းၸုမ်းမႄႈၵူင်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၼႂ်းမၢတ်ႉတရႃႇမႄႈၵူင်းၼႆႉၶႃႈၼေႃႈ၊ ပဵၼ်သဵင်သရႃႇဢူဝ်းၼႆႉၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၵေႃႈ ႁဝ်းႁဵၼ်းၵႂႃႇ သဵင်သရႃႇဢူဝ်းၼႆႉၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ပဵၼ်သရႃႇဢူဝ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ သိုပ်ႇလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်သရႃႇဢူဝ်းၼႆႉၶႃႈၼေႃႈ။ ပေႃးႁၼ်ၸိူင်ႉၼႆၶႃႈၼေႃႈ ပဵၼ်သရႃႇဢူဝ်းၼႆႉၶႃႈ။ ၽိုၵ်းဢၢၼ်ႇၶမ်းၼႂ်းမၢတ်ႉတရႃႇမႄႈၵူင်း သရႃႇဢူဝ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၵေႃႈတေၵႂႃႇ တူဝ်မႄႈမၼ်းၼႆႉၶႃႈၼေႃႈ။ တူဝ်ၼႆႉၶႃႈၼေႃႈ သရႃႇဢူဝ်းၼႆႉၶႃႈ။ ၵေႃ ဢူဝ် ငေႃး ၵူင်း ၼႆႉၼႃႇၶႃႈၼေႃႈ။ လၢႆးဢၢၼ်ႇၶႃႈၼေႃႈ လၢႆးဢၢၼ်ႇၶႃႈ။ ၵေႃ ဢူဝ် ငေႃး ၵူင်း ၼႆႉၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ၽိုၵ်းဢၢၼ်ႇသၵူတ်ႇၶမ်းဝၼ်းၼယုၵ်ႉ ၼႆႉၶႃႈၼေႃႈ။ ၵေႃ ဢူဝ် ငေႃး ၵူင်း၊ ၵေႃ ဢူဝ် ငေႃး ၵူင်း မႆႉဢဵၵ်ႇ ၵူင်ႇ ၼႆႉၶႃႈၼေႃႈ။ ၵေႃ ဢူဝ် ငေႃး ၵူင်း မႆႉထူဝ်း ၵူင်ႉ၊ ၵူင် ၵူင်ႇ ၵူင်ႉ ၼႆႉၶႃႈ။ ပေႃ ဢူဝ် ငေႃး ပူင်း၊ ပေႃ ဢူဝ် ငေႃး ပူင်း မႆႉဢဵၵ်ႇ ပူင်ႇ၊ ပေႃ ဢူဝ် ငေႃး ပူင်း မႆႉထူဝ်း ပူင်ႉ၊ ပူင် ပူင်ႇ ပူင်ႉ။ ၶေႃ ဢူဝ် ငေႃး ၶူင်း၊ ၶေႃ ဢူဝ် ငေႃး ၶူင်း မႆႉဢဵၵ်ႇ ၶူင်ႉ၊ ၶေႃ ဢူဝ် ငေႃး ၶူင်း မႆႉထူဝ်း ၶူင်ႈ၊ ၶူင် ၶူင်ႉ ၶူင်ႈ။ ဢေႃ ဢူဝ် ငေႃး ဢူင်း၊ ဢေႃ ဢူဝ် ငေႃး ဢူင်း မႆႉဢဵၵ်ႇ ဢူင်ႇ၊ ဢေႃ ဢူဝ် ငေႃး ဢူင်း မႆႉထူဝ်း ဢူင်ႉ၊ ဢူင် ဢူင်ႇ ဢူင်ႉ ၼႆႉၶႃႈၼေႃႈ။ ၼႂ်းဢၼ်ၼၼ်ႉၼႆႉ မၼ်းတေမီးဝႆႉ သဵင်ၵၢင်လႄႈတင်းသဵင်တႅမ်ႇ ၼႆႉၶႃႈၼေႃႈ။ သဵင်သုင်တႄႉၵေႃႈမီး ၼႆႉၶႃႈၼေႃႈ။ ၼႂ်းတူဝ်ၼႆႉၶႃႈၼေႃႈ ၼႂ်းတွၼ်ႈၽိုၵ်းလူဢၼ်ၼႆႉၶႃႈၼေႃႈ ၼႂ်းတူဝ်မႄႈၼႆႉၶႃႈ။ ၵူၺ်းၵႃႈ ဝၢင်းတီႈဝၢင်းဢၼ်ၵေႃႈ မၼ်းၵေႃႈၵႆႉပေႃႇမႃးယူႇ ၼႆႉၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇသင်ၼင်ႇၵဝ်ႇ ၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ လူဝ်ႇလႆႈတွင်းဝႆႉ လၢႆးဝႃႈမၼ်း ဢၼ်ၸိူဝ်းၼႆႉၶႃႈၼေႃႈ။ ၵေႃ ဢူဝ် ငေႃး ၵူင်း ၼႆႉၶႃႈၼေႃႈ။ ပေႃးပဵၼ် ၶေႃ ၵေႃႈ ၶေႃ ဢူဝ် ငေႃး ၶူင် ၼႆႉၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇသင်ၼင်ႇၵဝ်ႇ ၼႆႉၶႃႈ။ ပီႈၼွင်ႉၶႃႈၵေႃႈ တွင်းဢၼ်ဝႆႉၸိူင်ႉၼၼ်ၵေႃႈလႆႈ ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေၵႂႃႇ တွၼ်ႈၽိုၵ်းလူမၼ်း ၼႆႉၶႃႈ။ ၵေႃႈတေမီးၼမ်ဢိတ်းၼိုင်ႈ ၼႆႉၶႃႈၼေႃႈ တွၼ်ႈၽိုၵ်းလူၶႃႈၼေႃႈ။ ၶေႃ ဢူဝ် ၼေႃ ၶူၼ်၊ ၵေႃ ဢူဝ် ငေႃး ၵူင်း၊ ၶူၼ်ၵူင်း ၼႆႉၶႃႈၼေႃႈ။ ၶူၼ်ၵူင်းၵေႃႈ ပဵၼ်ၵူၼ်းပႅတ်ႉလႅၼ် ၼႆႉၶႃႈၼေႃႈ။ ပႅတ်ႉလႅၼ် လႅၼ်ပိူၼ်ႈ ၼၼ်ႉၶႃႈၼေႃႈ ႁွင်ႉဝႃႈ ၶူၼ်ၵူင်း ၼႆႉၶႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ၵူဝ်ႁူၵ်ႈ ၼႆႉၵေႃႈ ၸႂ်ႈၶႃႈၼေႃႈ။ တေမီးသွင်ဢၼ်ၶႃႈၼေႃႈ ၵႂၢမ်းထႆးၼႆႉၶႃႈၼေႃႈ။ ၵူဝ်ႁူၵ်ႈၵေႃႈ ပႅတ်ႉလႅၼ် ၵေႃႈ ပႅတ်ႉလႅၼ် ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶူၼ်ၵူင်း ၼႆႉၶႃႈၼေႃႈ။ ၶီႈၵူင်း ၼႆႉၶႃႈၼေႃႈ။ ပေႃးဝႃႈ ၶီႈၵူင်းၼႆႉ ပဵၼ်ၵူၼ်းၶီႈပႅတ်ႉလႅၼ်ပိူၼ်ႈ ၼၼ်ႉၶႃႈၼေႃႈ။ ၶူၼ်ၵူင်း ၵူၼ်းၶီႈပႅတ်ႉလႅၼ်ပိူၼ်ႈ ၼႆႉၶႃႈ။ ရေႃး ဢူဝ် ငေႃး ရူင်း မႆႉဢဵၵ်ႇ ရူင်ႇ၊ ရေႃး ဢႃ ငေႃး ရင်ႇ ရူင်ႇရင်ႇ ၼႆႉၶႃႈၼေႃႈ။ ရူင်ႇရင်ႇၵေႃႈ ပဵၼ်ၸိုဝ်ႈသဵင်လိုဝ်းလင် ၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃး ဢိူဝ်း တေႃး ပိုတ်ႇ၊ ပေႃး ဢူဝ် ငေႃး ပူင်း၊ ပိုတ်ႇပူင်း ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးၵူၼ်းၵေႃႉၼိုင်ႈ ႁဵတ်းလွင်ႈလီ ယဝ်ႉၵေႃႈ ႁႅင်းၵေႃႉသမ်ႉႁူႉ ၼႆႉၶႃႈၼေႃႈ။ ၵေႃႈလၢတ်ႈၼႄပိူၼ်ႈမူတ်းမူတ်း ၼႆႉၶႃႈၼေႃႈ ဝႃႈမၼ်းႁဵတ်းၸိူင်ႉၼၼ်ၸိူင်ႉၼႆ ၸိူင်ႉၼၼ်ၸိူင်ႉၼႆ ၼႆႉၶႃႈၼေႃႈ။ ထႆးၶဝ်ဝႃႈ ပိုတ်ႇပူင်ႇ ၼႆႉၶႃႈၼေႃႈ။ ပဵၼ်ၸိူင်ႉၼၼ်ၶႃႈၼေႃႈ ပိုတ်ႇပူင်ႇ ၼႆႉၶႃႈ။ မေႃ ဢၢႆ မႆႈ မႆႉထူဝ်း မၢႆ၊ ၵေႃ ဢူဝ် ငေႃး ၵူင်း မႆႉဢဵၵ်ႇ ၵူင်ႇ၊ မႆႉၵူင်ႇ ၼႆႉၶႃႈၼေႃႈ။ မႆႉၵူင်ႇၵေႃႈ ပဵၼ်မႆႉဢၼ် မၼ်းၸင်ႇဝႃႈ မၼ်းၵူင်ႇႁႂ်ႈ ၼႆႉၶႃႈၼေႃႈ။ ၵေႃႈမိူၼ်တင်းၵႂၢမ်းတႆးၵူၺ်း ၼႆႉၶႃႈၼေႃႈ မႆႉၵူင်ႇၶႃႈၼေႃႈ။ လေႃး ဢမ် လမ်၊ ၽေႃး ဢူဝ် ငေႃး ၽူင်း၊ လမ်ၽူင်း ၼႆႉၶႃႈၼေႃႈ။ လမ်ၽူင်းၵေႃႈ ပဵၼ်လမ်ၽူင်း ၼႆႉၶႃႈၼေႃႈ။ ၶိူင်ႈၶယၢႆသဵင် ၼႆႉၶႃႈၼေႃႈ။ ၶိူင်ႈၶွၵ်ႈသဵင် ၼႆႉၶႃႈၼေႃႈ။ ယေႃး ဢူဝ် ငေႃး ယူင်း ၼႆႉၶႃႈၼေႃႈ။ ယေႃး ဢူဝ် ငေႃး ယူင်း၊ ယေႃး ဢၢႆ ယႆႈ၊ ယူင်းယႆႈ ၼႆႉၶႃႈၼေႃႈ။ ယူင်းယႆႈၵေႃႈ ပဵၼ်ၵၢၼ်ၸႂ်တိတ်းၸႂ်ႁွႆး ၼႆႉၶႃႈၼေႃႈ။ ယူင်းယႆႈၵေႃႈ ရေႃး ဢူဝ် ငေႃး ရူင်း၊ ၽေႃး ဢႃ ၵေႃႈ ၽၵ်း၊ ရူင်းၽၵ်း ၼႆႉၶႃႈၼေႃႈ။ ရူင်းၽၵ်းၵေႃႈ ပဵၼ်တီႈႁဵတ်းၵၢၼ် ၸဝ်ႈၼႃႈတီႈၶဝ် ၼႆႉၶႃႈၼေႃႈ။ ၸိူင်ႉႁၢၼ်ႁႃႉ ဢၼ်ၼၼ်ႉၵေႃႈ တမ်းရူတ်ႇ ၼႆႉၶႃႈၼေႃႈ။ တမ်းရူတ်ႇ ဢၼ်ၼၼ်ႉၵေႃႈ ႁွင်ႉဝႃႈ ႁၢၼ် ႁွင်ႉဝႃႈ ယေး ၼႆႉၶႃႈၼေႃႈ။ မိူင်းႁဝ်း တၢင်းမိူင်းႁဝ်းၶႃႈၼေႃႈ ႁွင်ႉၸိူင်ႉၼႆၶႃႈၼေႃႈ။ ရူင်းၽၵ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ သထႃႇၼီႇတမ်းရူတ်ႇ ၼႆႉၶႃႈၼေႃႈ။ တေဝႃႈၸိူင်ႉၼႆၶႃႈၼေႃႈ။ ရေႃး ဢူဝ် ငေႃး ရူင်း၊ ရေႃး ဢေ ငေႃး ရဵၼ်း၊ โรงเรียน ၼႆၶႃႈၼေႃႈ။ โรงเรียน ၵေႃႈပဵၼ် တီႈပိူၼ်ႈႁဵၼ်းလိၵ်ႈၼႆၶႃႈၼေႃႈ ႁူင်းႁဵၼ်းၶႃႈ။ ร โอ งอ โรง ย เอ นอ เยน โรงเย็น ၼႆၶႃႈၼေႃႈ။ โรงเย็น ၼႆႉပဵၼ် ႁူင်းပိူၼ်ႈ တီႈပိူၼ်ႈၵဵပ်းဝႆႉ ၵူၼ်းတီႈဢၼ်လူႉတၢႆၵႂႃႇၼၼ်ႉၶႃႈၼေႃႈ။ ท อา งอ ทาง ၼႆၶႃႈ။ ข โอ งอ โคง ไม้โท โค้ง ทางโค้ง ၼႆၶႃႈၼေႃႈ။ ทางโค้ง ၵေႃႈပဵၼ်တၢင်းၵူင်ႉၼႆၶႃႈၼေႃႈ ပဵၼ်ၸိူင်ႉၼၼ်ၶႃႈၼေႃႈ။ ร อู กอ รูก ป โอ งอ โปง ไม้เอก โป่ง ลูกโป่ง ၼႆၶႃႈၼေႃႈ။ ลูกโป่ง ၵေႃႈပဵၼ်မၢၵ်ႇပွင်းလူမ်းၶႃႈၼေႃႈ။ ဢၼ်ၼၼ်ႉၵေႃႈ တၢင်း မိူၼ်ပေႃးတၢင်းပီႈၼွင်ႉဝၢၼ်ႈၼမ်ႉၶမ်းၶဝ် တၢင်းပွတ်းမူႇၸေႊ ပွတ်းႁွင်ႇၵၼ်ၼႃႇ ႁွင်ႉဝႃႈ ပွင်းပီ ၼႆၶႃႈၼေႃႈ။ ပွင်းပီ ၼႆၶႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ မၢၵ်ႇပွင်းလူမ်း ၼႆၶႃႈၼေႃႈ။ ၵေႃႈ ပေႃးတၢင်းတႆးၶဝ် ႁွင်ႉဝႃႈ ลูกโป่ง ၼႆၶႃႈ။ อ โอ งอ โอง ไม้เอก โอ่ง น นำ ไม้โท น้ำ โอ่งน้ำ ၼႆၶႃႈၼေႃႈ။ โอ่งน้ำ ၵေႃႈတေပဵၼ်ဢုမ်ႈၼမ်ႉၶႃႈ။ ဢုမ်ႈၼမ်ႉတီႈယႂ်ႇယႂ်ႇၼၼ်ႉၶႃႈၼေႃႈ။ ၶဝ်ဝႃႈ โอ่งน้ำ ၼႆၶႃႈၼေႃႈ။ ช โอ โช ไม้เอก โช่ ม โอ งอ โมง ชั่วโมง ၼႆၶႃႈၼေႃႈ။ ชั่วโมง ၵေႃႈပဵၼ်ၸူဝ်ႈမူင်းၼၼ်ႉၶႃႈၼေႃႈ။ ห อ งอ หอง ไม้โท ห้อง ถ โอ งอ โถง ห้องโถง ၼႆၶႃႈၼေႃႈ။ ห้องโถง ၵေႃႈတေပဵၼ် လုၵ်းတီႈပဵၼ်ၵူင်ဝႆႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၶဝ်ဝႃႈ ห้องโถง ၼႆၶႃႈ။ ม แอ แม ไม้เอก แม่ น นำ ไม้โท น้ำ ข โอ งอ โขง แม่น้ำโขง ၼႆၶႃႈၼေႃႈ။ แม่น้ำโขง ၼႆႉ ဢမ်ႇၸႂ်ႈ แม่น้ำโขง ၶႃႈၼႃႇ။ แม่น้ำโขง ၼႆႉ ပဵၼ် แม่น้ำของ ၼႆၶႃႈၼေႃႈ။ မီးတၢင်းမိူင်းလၢဝ်းၼၼ်ႉၶႃႈၼႃႇၼေႃႈ။ မိူင်းပီႈၼွင်ႉလၢဝ်းၶႃႈၼေႃႈ။ ဢၼ်ၼႆႉ မိူဝ်ႈၶၢဝ်းတႄႇၸႃႉမႃးယၢမ်း တႄႇၸႃႉမႃးယိၼ်းၶႃႈၼေႃႈ။ ၶဝ်ဝႃႈ แม่น้ำโขง แม่น้ำโขง ၼႆၶႃႈ။ ႁဝ်းသမ်ႉၵိုတ်းထၢမ်ဝႃႈ ပဵၼ် แม่น้ำโขง ၼႆၶႃႈၼေႃႈ။ ၶႃႈထၢင်ႇၸိူင်ႉၼႆၶႃႈၼႃႇ မိူဝ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၽိူဝ်ႇဝၢႆးၼႆႉမႃးၵေႃႈ ၶႃႈၸင်ႇၵွႆႈႁူႉဝႃႈ မၼ်းၸႂ်ႈၼႆၶႃႈၼေႃႈ။ แม่น้ำโขง ၼႆႉ ပဵၼ် แม่น้ำของ ၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ၽၢၼ်ႇတၢင်း သၢမ်လႅၼ်လိၼ် ၸပ်းၵၼ်ၼၼ်ႉၶႃႈၼေႃႈ။ ထႆး တႆး ယဝ်ႉၵေႃႈ လၢဝ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ထႆး လၢဝ်း မၢၼ်ႈ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ တၢင်းတႃႈၶီႈလဵၵ်း တၢင်းတႃႈၶီႈလဵၵ်းၼႆႉ မၼ်းၸႂ်ႈမိူင်းမၢၼ်ႈၶႃႈၼေႃႈ၊ ပဵၼ်မိူင်းတႆးၶႃႈၼေႃႈ။ လူဝ်ႇလႆႈဝႃႈ သၢမ်လႅၼ်လိၼ် တႆး ထႆး လၢဝ်း ၸပ်းၵၼ်ၼႆၶႃႈၼေႃႈ၊ လူဝ်ႇဝႃႈၸိူင်ႉၼႆၶႃႈၼေႃႈ။ ၸင်ႇၵွႆႈမႅၼ်ႈၼႆၶႃႈၼေႃႈ၊ ပေႃးဝႃႈၸိူင်ႉၼၼ် ၸင်ႇၵွႆႈမႅၼ်ႈၼႆၶႃႈ။ ပေႃးပဵၼ်ၼမ်ႉၶူင်းၼႆ ၶဝ်ဝႃႈ แม่น้ำสาละวิน ၼႆၶႃႈၼေႃႈ၊ တေဝႃႈၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ တွင်းဝႆႉၶႃႈၼေႃႈ။ แม่น้ำโขง ပဵၼ် แม่น้ำของ၊ ပေႃး แม่น้ำโขง သမ်ႉႁွင်ႉဝႃႈ แม่น้ำสาละวิน ၼႆၶႃႈၼေႃႈ၊ ၶဝ်ႁွင်ႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ လႄႈ တူဝ်မႄႈမၼ်းၼႆၶႃႈၼေႃႈ၊ ၼႂ်း มาตรา မႄႈၵူင်း သဵင် สระโอ ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်း တူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပေႃးပီႈၼွင်ႉၶႃႈမႃးတူၺ်းၼႆၵေႃႈ ၽိုၵ်းလဵပ်ႈႁဵၼ်းၵၼ်ၼႆၶႃႈၼေႃႈ။ ပေႃးတူၺ်းၶလိပ်ႉဝီႇတီႇဢူဝ်ႇတႄႉၵေႃႈ မိူၼ်ႁၢင်ႈၶႂ်ႈၶၢၼ်ႉၶၢၼ်ႉဝႆႉၼႆၶႃႈၼေႃႈ။ မၼ်းၵေႃႈဢမ်ႇၸႂ်ႈ မၼ်းမီးလွင်ႈႁႃသႃႇတလုၵ်ႈ ႁုၼ်ႇႁႃႈ ႁုၼ်ႇႁႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လိၵ်ႈၼႆၶႃႈၼေႃႈ၊ သွၼ်လိၵ်ႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပေႃးဝႃႈၶတ်းၸႂ်ယဝ်ႉၵေႃႈ တူၺ်းၵႂႃႇၸွမ်း ႁဵၼ်းၸွမ်းၼႆၵေႃႈ တေလႆႈမႃးၵူၺ်းမၼ်းၼႆၶႃႈၼေႃႈ၊ လိၵ်ႈထႆး ၵႂၢမ်းထႆးၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပီႈၼွင်ႉၶႃႈ တူၺ်းယဝ်ႉၵေႃႈ ဢမ်ႇၽိုၵ်းတႅမ်ႈ ဢမ်ႇၽိုၵ်းဝႃႈ ဢမ်ႇၵႆႉတူၺ်း ၵႆႉဢၢၼ်ႇ ၵႆႉဝႃႈၼႆၵေႃႈ သမ်ႉလိုမ်းၼႆၵေႃႈ မၼ်းၵေႃႈဢမ်ႇလႆႈမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈ လူဝ်ႇလႆႈ ၵႆႉၽိုၵ်းဝႃႈၽိုၵ်းတႅမ်ႈၼႆၶႃႈၼေႃႈ။ ႁႃၶၢဝ်းယၢမ်းသေၵေႃႈ ၽိုၵ်းဝႃႈၽိုၵ်းတႅမ်ႈၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆၶႃႈၼေႃႈ။ သင်တၢင်းမုၼ်းၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။